မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်သၢမ်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းၶႄႇၶႃႈ။ တီႈမိူင်းၶႄႇၼႆႉၵေႃႈ မီးပိူင်ပဵၼ်လၢၵ်ႇလၢႆးၼိူဝ်တွင်ႉၾႃႉထႅင်ႈယဝ်ႉၼႆၶႃႈဢေႃႈၼႃ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇမိူင်းၶႄႇၶႃႈ ၵေႃႈလႆႈဢွၵ်ႇမႃးယိုၼ်ယၼ်လၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်လူမ်းလႅင်ႉလူင် ငူင်းၸၢင်ႉတႄႉ ၼႂ်းဝဵင်းၸိူဝ်ႉတဵင်းၼႆၶႃႈဝႃႈ။ ဢၼ်ၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈလႆႈသတိလွင်ႈၽေးသၽႃႇဝ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 ၼႆႉၵမ်းလဵဝ်ၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလၢတ်ႈဝႃႈ ပိုၼ်ႉတီႈတၢင်းပွတ်းတွၼ်ႈၼိူဝ်ၶွင်ဝဵင်းၸိူဝ်ႉတဵင်းၼႆႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်လူမ်းလႅင်ႉလူင် ငူင်းၸၢင်ႉၼႆႉ ပဵၼ်ၸိူင်ႉၼႆမႃးၼႆႉ တိတ်းၸပ်းၵၼ် 2 ဝၼ်းယဝ်ႉ။ ၸဵမ်မိူဝ်ႈဝၼ်းထီႉ 19 ႁဵတ်းၸိူင်ႉၼႆ။ မိူဝ်ႈဝၼ်းထီႉ 19 ၼႆႉ ႁူပ်ႉထူပ်းႁၼ်လူမ်းလႅင်ႉလူင်ငူင်းၸၢင်ႉၼႆႉ ပဵၼ်ၸၼ်ႉ EFO ၼႆၶႃႈ။ တေလႆႈဝႃႈပဵၼ်ၸၼ်ႉပႅပ်ႇဢူၼ်ႈဢူၼ်ႈဢွၼ်ႇဢွၼ်ႇ ဢမ်ႇပေႃးႁႅင်းၵႃႈႁိုဝ် ႁဵတ်းၸိူင်ႉၼႆၼႃ။ ပေႃးမႃးႁိမ်းၸမ်ဝဵင်းႁႆၼိင် ၸိူင်ႉၼႆဢေႃႈ။ ပေႃးဝႃႈထိုင်မႃးၵၢင်ၶမ်ႈဝၼ်းထီႉ 20 ၼၼ်ႉသမ်ႉၼႆ ၵူၼ်းဝၢၼ်ႈၵူၼ်းမိူင်းဢၼ်ယူႇသဝ်းဝႆႉယူႇတီႈဝဵင်းၼိင်ပေႃးၼႆၵေႃႈ ႁၼ်ထႅင်ႈၶႃႈ။ ဢၼ်ၼႆႉၵေႃႈပဵၼ်လူမ်းလႅင်ႉလူင်ငူင်းၸၢင်ႉ ဢၼ်ၼႆႉတိူဝ်းႁၼ်တႅၵ်ႇတႅၵ်ႇလႅင်းလႅင်းမႃး ႁဵတ်းၸိူင်ႉၼႆၼႃ။ မၼ်းတေပဵၼ်မိူၼ်ၸိူင်ႉၼင်ႇဝႃႈ မွၵ်ႇၵုမ်ႇၼႆႉပၼ်ႇဝႆႉ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ တေလႆႈဝႃႈပဵၼ်ၶၼ်ႉတီႈႁႅင်းဢိတ်းၼိုင်ႈယဝ်ႉ ၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇပႆႇတေလူင်းမႃးတိူဝ်ႉၼိူဝ်ပိုၼ်ႉလိၼ် ၸိူင်ႉၼႆၶႃႈၼေႃႈ။ ဢေႃႈ မၼ်းပေႃးမီးဝႆႉယူႇတၢင်းၼိူဝ်ႁဵတ်းၼႆ မိူၼ်ၼႂ်းၶႅပ်းႁၢင်ႈတီႈႁဝ်းႁၼ်ၼႆႉယဝ်ႉဝႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ပိုၼ်ႉတီႈလၢႆလၢႆပိုၼ်ႉတီႈ မိူၼ်ၸိူင်ႉၼင်ႇတၢင်းပွတ်းတွၼ်ႈၸုင်ႇၶျိဝ်ႇ လႄႈတင်းၸုင်ႇသိုဝ်ႇ လႄႈႁဵတ်းၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ယႃႇယူႇမဝ်ၵိၼ်မၢင်ၼႃႇ ႁႂ်ႈလႆႈၾၢင်ႉသတိ လွင်ႈၾူၼ်လူင်တူၵ်း လွင်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၽေးသၽႃႇဝ ႁႂ်ႈလႆႈဢွၼ်ၵၼ်ႁၢင်ႈႁႅၼ်း ႁပ်ႉမိုဝ်းႁင်းၽႂ်ႁင်းမၼ်း ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆၶႃႈ။ တၢင်းပွတ်းတွၼ်ႈပီႈၼွင်ႉႁဝ်းၶႃႈယူႇၼႆႉ ပိူၼ်ႈႁွင်ႉသင်ၸိူင်ႉၼႆ ယဝ်ႉၵေႃႈၸွင်ႇယၢမ်ႈႁၼ်ၶႃႈ ပိူင်ပဵၼ်ၸိူင်ႉၼႆ လူမ်းလႅင်ႉလူင်ငူင်းၸၢင်ႉၼႆၼေႃႈ။ တူၺ်းၵေႃႈတူၺ်းမႃးၵေႃႈ မိူၼ်ႁၢင်ႈ ပီႈၼွင်ႉႁဝ်းၶဝ်ႁၼ်ပဵၼ်ႁၢင်ႈဢီႈသင်ၶႃႈၼႆ ပၼ်တၢင်းႁၼ်ထိုင်မႃးလႄႈ ၼႂ်းသၢႆတႃၶႃႈသမ်ႉ မိူဝ်ႈတႄႇတႄႇမၼ်းၼႆႉ ၶႃႈႁၼ်ၼႆႉ မၼ်းမိူၼ်ၸိူင်ႉပဵၼ်ႁၢင်ႈမၢၵ်ႇၼူၾႆးၼၼ်ႉၼႃႇ မိူၼ်ႁၢင်ႈမၢၵ်ႇၼူၾႆးလူႇလူႇၼေႃႈ ၸွင်ႇဝႃႈၼၼ်ၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလူမ်းလႅင်ႉလူင်ထႅင်ႈၼႆဝႃႈၼႆၼႃႇ။ လႆႈႁူႉဝႃႈ လူမ်းလႅင်ႉလူင်ဢၼ်ၼႆႉၼႆႉ လႅပ်ႈတေၵႂႃႇတၢင်းၾီႇလိပ်ႉပိၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ဝူင်ႈဝၢင်းၼႆႉ မၼ်းၵေႃႈတေႁဵတ်းႁႂ်ႈမိူင်းႁဝ်းၶႃႈၼေႃႈ ၸၢင်ႈမီးၾူၼ်ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းထႆးၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈမိူင်းထႆးၼၼ်ႉ မီးတိုဝ်ႉတၢင်းၾူၼ်တေတိူဝ်းၼမ်မႃး ႁဵတ်းၼႆၼေႃႈ။ ဢမ်ႇဝႃႈတေပဵၼ်တၢင်းပွတ်းတွၼ်ႈမိူင်းထႆးတွၼ်ႈၼိူဝ်ႁႃႉ တၢင်းပွတ်းတွၼ်ႈၸဵင်ႇႁွင်ႇဝၼ်းဢွၵ်ႇႁႃႉ လႄႈၸိူဝ်းၼႆႉ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပၵ်းတႃတူၺ်းၶၢဝ်ႇငၢဝ်းဢၼ်ၼႆႉႁေ ၵေႃႈႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်း ႁင်းၽႂ်ႁင်းမၼ်း ႁဵတ်းၼႆဢေႃႈ။ မိူၼ်ၸိူင်ႉၼင်ႇတီႈပၢင်လၢႆႇၶႃႈၼေႃႈ ၼမ်ႉပၢင်လၢႆႇၼႆႉၵေႃႈ တေၸၢင်ႈၶိုၼ်ႈ 1 ထိုင် 2 မဵတ်ႉ ႁဵတ်းၸိူင်ႉၼႆ။ ပိုၼ်ႉတီႈဢၼ်ၾူၼ်တူၵ်းၼၼ်ႉတႄႉၵေႃႈ ၼမ်ႉပၢင်လၢႆႇၼႆႉ ၸၢင်ႈၶိုၼ်ႈသုင် 2 မဵတ်ႉၶိုၼ်ႈၼိူဝ်။ ၵွပ်ႈၼၼ်လႄႈ ယွၼ်းႁႂ်ႈၵူၼ်းႁဵတ်းၵၢၼ်တမ်ငႃးလႃးၼမ်ႉ လႄႈၵေႃႈ ႁႂ်ႈလႆႈၾၢင်ႉသတိၵၼ် ႁဵတ်းၸိူင်ႉၼႆဢေႃႈ။ သၢႆငၢႆငဝ်းလၢႆး လူမ်းလႅင်ႉလူင်ဢၼ်ၼႆႉၼႆႉ မၼ်းတေၵႂႃႇတၢင်းလႂ်ၼႆ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းထႅင်ႈၶႃႈၼေႃႈ။ ၵေႃႈလႆႈႁူႉဝႃႈ လူမ်းလႅင်ႉလူင်ဢၼ်ၼႆႉၼႆႉၶႃႈၼႃႇ မီးဝႆႉယူႇတီႈတၢင်းပွတ်းတွၼ်ႈသမုတ်ႉတရႃႇပႄႇသိၾိၵ်ႉသေၵေႃႈ မၼ်း မိူဝ်ႈလဵဝ်ၼႆႉတႄႉ မၼ်းတိုၵ်ႉမိူၼ်ၸိူင်ႉဝႃႈ ပေႃႇသီႇမီးမႃး ႁဵတ်းၸိူင်ႉၼႆၶႃႈၵႂႃႇ။ လူမ်းလႅင်ႉလူင်ဢၼ်ၼႆႉ ပေႃးဝႃႈမၼ်းပေႃႇမႃးယဝ်ႉၼႆ မၢင်ပွၵ်ႈမၼ်းလဵၵ်ႉလဵၵ်ႉႁေၵေႃႈ မၼ်းႁၢႆၵႂႃႇၶိုၼ်းႁဵတ်းၼႆၵေႃႈမီး။ မၢင်ပွၵ်ႈၼႆႉ မၼ်းပေႃႇၶိုၼ်ႈမႃးယဝ်ႉၵေႃႈ မၼ်းယႂ်ႇမႃးယႂ်ႇမႃးႁေၵေႃႈ မုင်ႈၼႃႈၵႂႃႇတီႈၼိုင်ႈတီႈၼိုင်ႈ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ လႅပ်ႈတေမုင်ႈၼႃႈၵႂႃႇတီႈၾီႇလိပ်ႉပိၼ်းၼႆဝႃႇၼႃႇ ၼႂ်းဝၼ်းထီႉ 24 ထိုင် 25 ၼႆႉ။ ၵူၺ်းၵႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ မိူင်းထႆးတၢင်ႇဝႆႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၸုမ်းၵူၼ်းၼုမ်ႇငဝ်ႈငုၼ်း SSPP/SSA လႄႈတင်း ၸုမ်းၵူၼ်းၼုမ်ႇၼမ်ႉၶမ်း ၶႄႉၶဵင်ႇ လဵၼ်ႈႁႅင်းပိတ်ႉမၢၵ်ႇၼင်လွမ်ႉ ပိူဝ်ႈတႃႇလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းဝၢႆးဝၼ်း 4 မူင်းၶိုင်ႈၼၼ်ႉ ၸုမ်းၵူၼ်းၼုမ်ႇဝၢၼ်ႈႁႆး လႄႈတင်း ၸုမ်းၵူၼ်းၼုမ်ႇ ၼႂ်းၸႄႈဝဵင်းမၢႆ 12 ၼမ်ႉၶမ်း လႆႈၸတ်းႁဵတ်းပၢင်ၶႄႉၶဵင်ႇ လဵၼ်ႈႁႅင်းပိတ်ႉမၢၵ်ႇၼင်လွမ်ႉၸွမ်းၵၼ် ဢွင်ႈတီႈဝၢင်းမၢၵ်ႇၼင်ဝၢၼ်ႈႁႆးၼၼ်ႉလႄႈ ၼႂ်းၼၼ်ႉမီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ဢိၵ်ႇပႃး ၵူႈတပ်ႉၵူႈႁွင်ႈၵၢၼ် ၶဝ်ႈႁူမ်ႈပၼ်ႁႅင်းယူႇယဝ်ႉ။ ပၢင်ၶႅင်ႇလဵၼ်ႈႁႅင်းပိတ်ႉမၢၵ်ႇၼင်ၼႆႉ ၾၢႆႇၵူၼ်းၼုမ်ႇၼမ်ႉၶမ်း သူးလႆႈသၢမ်ၵူဝ်းၶႃႈ။ ၾၢႆႇၵူၼ်းၼုမ်ႇဝၢၼ်ႈႁႆးသမ်ႉ သူးလႆႈသၢမ်ၵူဝ်း။ တေႃႇပေႃးၶႄႉၶဵင်ႇယဝ်ႉၵႂႃႇၼၼ်ႉ တင်းသွင်ၾၢႆႇ သူးလႆႈသၢမ်ၵူဝ်း တေႃႇသၢမ်ၵူဝ်း ယူႇယဝ်ႉ ၸိူင်ႉၼႆဢေႃႈ။ ဝၢႆးသေပၢင်ၶႄႉၶဵင်ႇလဵၼ်ႈႁႅင်းပိတ်ႉမၢၵ်ႇၼင်လွမ်ႉယဝ်ႉ ၸုမ်းၵူၼ်းၼုမ်ႇသွင်ၸုမ်း လႆႈၵပ်းသိုပ်ႇမိုတ်ႈၵိုဝ်းၵၼ် ပိၼ်ႇပၢႆႇလႅၵ်ႈလၢႆႈတၢင်းႁူႉၵၼ်လႄႈ ၵိၼ်ၶဝ်ႈႁူမ်ႈမူႇၸွမ်းၵၼ်ၵႂႃႇၼႆဢေႃႈ။ ယိူင်းဢၢၼ်းဢၼ်လႆႈၸတ်းႁဵတ်းပၢင်ၶႄႉၶဵင်ႇလဵၼ်ႈႁႅင်းပိတ်ႉမၢၵ်ႇၼင်လွမ်ႉ ၸွမ်းၵၼ်ၼႆႉတႄႉၵေႃႈ ပိူဝ်ႈတႃႇၵူၼ်းၼုမ်ႇၼႂ်းမိူင်းတႆး ပေႃးတေမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ႁႂ်ႈမေႃၽွမ်ႉသဵင်ပဵင်းပၢၵ်ႇၵၼ် ႁႂ်ႈမေႃပိၼ်ႇပၢႆႇၸွႆႈထႅမ်ၵၼ် ပိူဝ်ႈတႃႇလွင်ႈပၢႆးယူႇလီတူဝ် ပၢႆးယူႇလီၸႂ်ၵႅၼ်ႇၶႅင်လႄႈ ႁႂ်ႈၵၢင်ႉယၢၼ်ၽေးယႃႈမဝ်းၵမ်ၸိူဝ်းၼႆႉၼႆဢေႃႈ။ ပၢင်လဵၼ်ႈႁႅင်းပိတ်ႉမၢၵ်ႇၼင်လွမ်ႉၼႆႉ ယူႇတီႈႁွင်ႈၵၢၼ်ၾၢႆႇလဵၼ်ႈႁႅင်း ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈ လႆႈၶတ်းၸႂ်ၸတ်းႁဵတ်းမႃးၵူႈပီပီလႄႈ ၼင်ႇႁိုဝ်ၼႂ်းပိုၼ်ႉတီႈ တီႈလႂ်တီႈၼၼ်ႈ ပေႃးတေမီးမႃးပၢင်ၶႄႉလဵၼ်ႈႁႅင်းပိတ်ႉမၢၵ်ႇၼင်လွမ်ႉၼၼ်ႉၼႆၵေႃႈ ယူႇတီႈတပ်ႉငဝ်ႈသိုၵ်း တီႈလႂ်တီႈၼၼ်ႈသေၵေႃႈ ၶတ်းၸႂ်ၸတ်းႁဵတ်းပၢင်လဵၼ်ႈႁႅင်းပိတ်ႉမၢၵ်ႇၼင် ၼႆၵေႃႈ မီးမႃးယူႇၵူႈပီၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ၼႆၵေႃႈ တေလႆႈဝႃႈ လွင်ႈပိတ်ႉမၢၵ်ႇၼင်ၼႆၶႃႈၼေႃႈ ၵေႃႈပဵၼ်လွင်ႈတီႈလီၶႃႈၼႃႇ လွင်ႈလဵၼ်ႈႁႅင်း လွင်ႈသပွတ်ႉၼႆၶႃႈၼေႃႈ မၼ်းတေႁဵတ်းႁႂ်ႈၵူၼ်းမီးလွင်ႈၸမ်ၸႂ်ၵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။